ၸူဝ်ႈလွင်ႈၼႃႈၵၢၼ်ၶွင်ၵူၼ်းၵိူတ်ႇၸဵတ်းလုၵ်ႈဝၼ်းၶႃႈ။ ထွမ်ႇတၢင်းၼႆႉၶႃႈ။ ၵူၼ်းလုၵ်ႈဝၼ်းဢႃးတိတ်ႉ တေမီးၵၢၼ်ဢုပ်ႇလၢတ်ႈ ၵၢၼ်ၸွပ်ႇထၢမ်တွင်ႈထၢမ်ၼႃႇႁႃႉ ၵဵဝ်ႇၵပ်းလွင်ႈၼႃႈၵၢၼ်ပၢႆးမၢၵ်ႈမီးဢၼ်ယႂ်ႇ ႁူမ်ႈပႃးတင်းၼမ်ႉမျၢတ်ႈၼမ်ႉတူဝ်းၼႃႇႁႃႉ တီႈပဵၼ်ငိုၼ်းထူင်ငိုၼ်းထၢင်ငိုၼ်းၵွၼ်ႈၼေႃႈ လူဝ်ႇဢုပ်ႇလၢတ်ႈလူၺ်ႈ လွပ်ႈၶွပ်ႇၾၢင်ႉသတိ ႁၢမ်ႈၸႂ်မႆႈလႃးလႃး ၸိုင်တေပဵၼ်လွင်ႈလီၶႃႈဢေႃႈ။ ၵူၼ်းလုၵ်ႈဝၼ်းၸၼ် တီႈတႄႇငဝ်ႈႁဵတ်းၼႃႈၵၢၼ်ပၢႆးမၢၵ်ႈမီး လူဝ်ႇလူင်းတိုၼ်း ဢိတ်းဢွၼ်ႇၵူၺ်းၶႃႈ။ ပွင်ႇဝႃႈႁၢင်ႈၼႆ ပေႃးတေယိူင်းဢၢၼ်းဝႃႈတေတႄႇတိုၼ်းဢလၢင်းသင်ၼႆၼႆႉ တႄႇဢိတ်းဢွၼ်ႇၵူၺ်းၶႃႈ။ ယႃႇပေ ႁဝ်းဝႃႈမီး 100 ၼႆ ႁဝ်းတႄႇမွၵ်ႈ 10 20 ၵၼ်ၼႆၶႃႈ။ ယႃႇပေတႄႇၼမ်။ ပေႃးမီးၼႃႈၵၢၼ်ႁဵတ်းပရၸမ်ယူႇယဝ်ႉၼႃႇ ၼႃႈၵၢၼ်ႁဝ်းႁဵတ်းယူႇသေႇသေႇၼၼ်ႉၼႃႇ ယႃႇပေၼႅတ်ႈဢွၵ်ႇၵၢၼ် ႁိုဝ်လၢႆႈၼႃႈၵၢၼ်။ ဢၼ်တီႈႁၢမ်ႈၼႆႉၼႆႉ ႁၢမ်ႈဢွၼ်တၢင်းၼႂ်းလိူၼ် 3 လႄႈလိူၼ် 4 တႆးႁဝ်းၼႃႇ။ ပေႃးပဵၼ်လိူၼ်ၵလႃးၼႆႉ တေပဵၼ်လိူၼ် 2 လႄႈလိူၼ် 3 ၵလႃး လိူၼ် 2 လိူၼ် 3 ၵလႃး မွၵ်ႈၼၼ်ႉၼႃႇ။ ၵေႃႈပေႃးတႆးၵေႃႈ လိူၼ် 3 လႄႈလိူၼ် 4 တႆးႁဝ်းၼႃႇ။ ဢၼ်ၼႆႉႁၢမ်ႈဢွၼ်တၢင်း 2 လိူၼ်ၼႆႉၵူၺ်း။ ဝၢႆးသေ 2 လိူၼ်ၼႆႉၵႂႃႇၼႆႉၵေႃႈ တူၺ်းတူၺ်းႁဵတ်းၼႃႇ။ ဢၼ်ၼႆႉၵေႃႈ လူဝ်ႇလႆႈဝႆႉသတိ။ ထိုင်မႃးၵူၼ်းလုၵ်ႈဝၼ်းဢင်းၵၢၼ်းၶႃႈ တေမီးၼႃႈၵၢၼ်ဢၼ်မႂ်ႇ တီႈတႃႉတၢႆးပၢႆးၼမ်ႉၵတ်ႉ ၸိုင်ပဵၼ်တိုဝ်ႉတၢင်းႁႂ်ႈလႆႈပျႃးၼႄၾီမိုဝ်း ဢၼ်ပိူၼ်ႈဝႃႈပျႃးၼႄၼမ်ႉၵတ်ႉႁဝ်းၼၼ်ႉၼႃႇ လႄႈလွင်ႈလူင်ႉလႅၼ်ႇၼႂ်းတူဝ်ၵဝ်ႇ တေတေႃႇယွတ်ႈ ႁႂ်ႈၸူဝ်ႈၸႃႇတႃႇႁဝ်းၼႆႉ ႁိူဝ်ႈႁိူင်းပိူင်းသႂ်ၼႂ်းၼႃႈၵၢၼ်ဢၼ်ၼၼ်ႉၼၼ်ႉ ဢၼ်ႁဝ်းတိုၵ်ႉႁဵတ်းယူႇၼၼ်ႉ မၼ်းတေႁၼ်ၼမ်ႉတွၼ်းၽွၼ်းလီမၼ်းၵူၺ်းၵႃႈ ႁဝ်းၵေႃႈလူဝ်ႇလႆႈပျႃးၼမ်ႉၵတ်ႉႁဝ်းဢွၵ်ႇမႃးတဵမ်တီႈ။ ႁဝ်းၵတ်ႉၶႅၼ်ႇတၢၼ်ႇလႂ်ၼႃႇ ႁဝ်းမီးၼမ်ႉၵတ်ႉၸိူင်ႉႁိုဝ်ၼႆ ပျႃးဢွၵ်ႇမႃး ယဝ်ႉၵေႃႈ ႁဝ်းတေႁၼ်ၼမ်ႉတွၼ်းၽွၼ်းလီမၼ်းၼႆၶႃႈ။ ထိုင်မႃးၵူၼ်းလုၵ်ႈဝၼ်းပုတ်ႉၶႃႈ ပေႃးၸဝ်ႈတူဝ်ႁဵတ်းၼႃႈၵၢၼ်မဵဝ်းသီမူၼ်ႇ ပိူၼ်ႈႁွင်ႉ ၵႂၢမ်းထႆးပိူၼ်ႈႁွင်ႉသီထဝ်း ဢမ်ႇၼၼ်ၵေႃႈ ပေႃးလၢတ်ႈၵႂၢမ်းသိုဝ်ႈၵၼ်ၵေႃႈ လွင်ႈၽိတ်းမၢႆမီႈတင်းသဵင်ႈ ၵၢၼ်တေႃႇၵၢၼ်လွင်ႈၵူႈမဵဝ်းမဵဝ်း ၵၢၼ်ၵႃႉၶၢႆလွင်ႈၽိတ်းမၢႆမီႈတင်းသဵင်ႈၼေႃႈ ႁႂ်ႈလႆႈၾၢင်ႉသတိၼႃႇႁႃႉ ၸၢင်ႈတေၺႃးႁၵ်းလင်ၵၼ်ၼႃႇ ၼႂ်းၶိင်ႇၼႆႉ ႁိုဝ် ဢမ်ႇလႆႈႁဵတ်းၼႃႈၵၢၼ်ဢီႈသင် မၢင်ၵေႃႉဝႃႈ ၶႃႈဢမ်ႇလႆႈႁဵတ်းၼႃႈၵၢၼ်သင်ၶႃႈ ႁိုဝ်ဢမ်ႇလႆႈႁဵတ်းၼႃႈၵၢၼ်ဢီႈသင်သေမဵဝ်းၼႆသေတႃႉၵေႃႈၼႆ ႁႂ်ႈလႆႈၾၢင်ႉသတိပၼ်ႁႃ ၵဵဝ်ႇၵပ်းၾၢႆႇ ပၢႆးၵၢၼ်ၵပ်းသိုပ်ႇၵူႈမဵဝ်းမဵဝ်းၼႃႇႁႃႉ။ ၵူၼ်းဢမ်ႇႁဵတ်းၵၢၼ်သင်သေတႃႉ ၵၢၼ်ဢုပ်ႇၵၢၼ်လၢတ်ႈၼႆႉ တိုၼ်းတေမီးႁင်းၽႂ်မၼ်းၼႃႇၶႃႈၼေႃႈ။ ပေႃးဢမ်ႇပဵၼ် တေႃႇပဵၼ်ယင်း သင်ၵၼ်ၼႆၼေႃႈ။ ၵွပ်ႈၼၼ်ၶႃႈ ၵၢၼ်ၵပ်းသိုပ်ႇၵၢၼ်လၢတ်ႈတေႃႇ ၵူႈမဵဝ်းမဵဝ်းၼႆႉ တေလႆႈၾၢင်ႉ ၶေႃႈၵႂၢမ်းလၢတ်ႈႁဝ်းဢိတ်းၼိုင်ႈ။ ၵႂၢမ်းလီၶဝ်ႈႁူၽႂ်ဢမ်ႇၸႃႉ ၵႂၢမ်းၸႃႉၶဝ်ႈႁူၽႂ်ဢမ်ႇလီၼႆ။ ၵွပ်ႈၼၼ် ၵႂၢမ်းဢၼ်ႁဝ်းလၢတ်ႈၼႆႉ ပဵၼ်ၵႂၢမ်းလီ ၸၢင်ႈၵႂႃႇပဵၼ်ၵႂၢမ်းၶီဝၢႆးလင်မႃးၼေႃႈ။ ပိူၼ်ႈထွမ်ႇၵႂၢမ်းလီၼၼ်ႉၼႃႇ ပိူၼ်ႈဢဝ်မႃးပဵၼ်လွင်ႈၶီၸႃႉႁဝ်း ႁဝ်းတေလၢတ်ႈလီ ဝူၼ်ႉလီ ၵေႃႈပိူၼ်ႈဢဝ်ၶိုၼ်း ပဵၼ်မႃးဢမ်ႇလီၸႃႉႁဝ်းၼၼ်ႉၼႃႇ။ ဢဝ်လႃႉ မၢင်တီႈမၢင်တၢင်းၼႆႉ ထိုင်ပေႃးၸၢင်ႈတေၽိတ်းမေႃး မီးသူပ်းမီးသဵင်တီႈၵၼ်ထႅင်ႈၵွၼ်ႇၼႃႇ ၼႆႉလူဝ်ႇလႆႈၾၢင်ႉ။ ထိုင်မႃးၵူၼ်းလုၵ်ႈဝၼ်းၽတ်းၶႃႈ။ ၵူၼ်းလုၵ်ႈဝၼ်းၽတ်းၼႆႉ ပိူၼ်ႈႁွင်ႉ ပေႃးမိူဝ်ႈႁဝ်းႁွင်ႉ ၶႂ်ႈ ပလၢတ်ႈၶီႈမၢၼ်ႈၼႆႉၼေႃႈ တၼႅင်ႇလႃႇ ဢႅင်ႇၵႃႇ ပဝ်ႇတႃႇႁူး ၸႃႇတေသွၵ်ႉ ၸႃႇ ၸႃႇၼေႇ ၼႆႁိုဝ် တၼၢင်းၼူၺ်ႇ ၼႆထႅင်ႈၼၼ်ႉလႃႇ။ ဢဝ်လႃႉ ၵေႃႈၼႆႁဝ်းဝႃႈ ဝၼ်းၽတ်းၼေႃႈ ပေႃးႁဵတ်းၼႃႈၵၢၼ်ပၢႆးမၢၵ်ႈမီးၼႃႇႁႃႉ ၵဵဝ်ႇၵပ်းၼမ်ႉ ႁိုဝ်မီးၼမ်ႉ ပဵၼ်တူဝ်ပွင်လေႃးၼႃႇ တေႁဵတ်းႁႂ်ႈဢွင်ႇမၢၼ်ၼႂ်းပီ 2022 ၼႆႉၶႃႈ။ ႁႃႉ ၸႂ်ႈဝႃႈ ၽူႈယိင်းၶၢႆၼမ်ႉ ၽူႈၸၢႆးၶၢႆၼမ်ႉၼႆႉ ၸႂ်ႈၶႃႈ။ ဝႃႈလႆႈယူႇၼႃႇ ၼမ်ႉလဝ်ႈ ၼမ်ႉပီႇယႃႇၼႃႇၼေႃႈ ၼမ်ႉၵိၼ်ၼမ်ႉၼၼ်ႉၼႃႇ ဢၼ်ပဵၼ်လေႃးၼမ်ႉတင်းသဵင်ႈၼႃႇ။ ဢဝ်လႃႉ ႁႂ်ႈၾၢင်ႉလွင်ႈၵၢၼ်တေႃႇယွတ်ႈၼႃႇႁႃႉ တႃႇသိုပ်ႇၶႂၢၵ်ႈၼႃႈၵၢၼ်။ ပေႃးယိူင်းဢၢၼ်းဝႃႈ ၼႃႈၵၢၼ်ႁဝ်းႁဵတ်းယူႇၼႆႉ ႁဝ်းၶႂ်ႈတေႃႇယွတ်ႈၶိုၼ်ႈၵႂႃႇထႅင်ႈ ႁဝ်းၶႂ်ႈၶႂၢၵ်ႈၼႃႈၵၢၼ်ႁဝ်းထႅင်ႈၼႆ ၼင်ႇႁိုဝ်ပၢႆးမၢၵ်ႈမီး ၶွင်ႁဝ်းၼႆႉ မၼ်းတေယႂ်ႇထႅင်ႈၵႂၢင်ႈထႅင်ႈၼၼ်ႉၼၼ်ႉ ၵေႃႈၶႂ်ႈလၢတ်ႈဝႃႈ ယႃႇပေၼႅတ်ႈႁဵတ်းတိူဝ်ႉၶႃႈ တေဢမ်ႇပေႃးပၼ်ၽွၼ်းလီၵႃႈႁိုဝ်ၼႆၶႃႈၼေႃႈ။ မီးၸိူင်ႉႁဵတ်းၸိူင်ႉၵေႃႈ ႁဵတ်းၸိူင်ႉၼၼ်ၵႂႃႇၵွၼ်ႇၼေႃႈ ၼႂ်းပီၸိူင်ႉၼႆ။ ထိုင်မႃးၵူၼ်းလုၵ်ႈဝၼ်းသုၵ်းၶႃႈ ၼႃႈၵၢၼ်ၾၢႆႇ ပၢႆးၵၢၼ်ၶဝ်ႈၸူးၽေးၵူႈမဵဝ်း တေလႆႈႁပ်ႉၼမ်ႉတွၼ်းၽွၼ်းလီတီႈၼမ်ယိင်ႈၶိုၼ်ႈ။ ၶဝ်ႈၸူးၽေးၵူႈမဵဝ်းပဵၼ်ႁိုဝ် ပေႃးသႃႇပိူၼ်ႈဢွၼ်ၵၼ်ပၢႆႈၽေးၼႆႉ မႃးႁိုဝ် ၶဝ်ႈၸူးၽေး ၶဝ်ႈၸူးၽေးဝႃႈၼၼ် မိူၼ်ၸိူင်ႉ ပေႃးမိူင်းထႆးပိူၼ်ႈႁွင်ႉ ၵူႈၽႆး ၼေႃႈ ၵူႈၽႆး ၵူႈၽႆး ပေႃးပဵၼ် မိူင်းႁဝ်းၼႆႉဝႃႈႁိုဝ် ၵႂၢမ်းတေဝႃႈႁိုဝ်ၼႆႉ ၽၢႆႇၸွႆႈထႅမ်ၵူၼ်းပၢႆႈၽေး ပေႃးပိူၼ်ႈမီးၾႆးမႆႈလႄႈ ဢဝ်ၾႆး ဢဝ်ၼမ်ႉၵႂႃႇမွတ်ႇၼၼ်ႉၼႃႇ မီးၵႃးၼမ်ႉႁေၼၼ်ႉၼႃႇ ပေႃးပိူၼ်ႈပဵၼ်သင်ၵေႃႈယဝ်ႉ ပဵၼ်ၽၢႆႇၶဝ်ၵႂႃႇၸွႆႈထႅမ်ပိူၼ်ႈၼၼ်ႉၼႃႇ ပိူၼ်ႈႁွင်ႉဝႃႈ ၽၢႆႇၸွႆႈၵူၼ်းၼႃႇၵႃႈၼေႃႈ ၽၢႆႇၸွႆႈၽေး။ ၵေႃႈၼၼ်ႉ ပိူၼ်ႈဢဝ်ၶဝ်ႈၸူးၽေးၼႆႉ တေလႆႈႁပ်ႉၼမ်ႉတွၼ်းၽွၼ်းလီဝႃႈၼေႃႈ။ မီးတိုဝ်ႉတၢင်းလႆႈႁပ်ႉပုၼ်ႈၽွၼ်းၼႂ်း မၢင်ၵေႃႉၼႃႇႁႃႉ ၼႂ်းပီၸိူင်ႉၼႆၼႆႉ မီးတိုဝ်ႉတၢင်းတီႈတေလႆႈႁပ်ႉပုၼ်ႈၽွၼ်း ႁႂ်ႈႁဵတ်းၵၢၼ်လပ်ႉလပ်ႉ ၵၢၼ်တီႈလပ်းသိင်ႇ ၵၢၼ်တီႈၽိတ်းမၢႆမီႈၼႃႇ ပိူၼ်ႈတေမႃးတိူင်ႇပၢင်ႇႁဝ်း ၵူၺ်းႁဝ်းထုၵ်ႇလီပၢၵ်ႈပႅတ်ႈၶႃႈ လႄႈ ငိူင်ႉဝႄႈၽေးၶဵၼ်ၶႃႈ။ ၽေးၶဵၼ်ထႅင်ႈမဵဝ်းၼႆႉ လူဝ်ႇၶဝ်ႈၸူး ၽေးၶဵၼ်ထႅင်ႈမဵဝ်းၼႆႉ လူဝ်ႇၶဝ်ႈႁူးၼႃႇ။ ၽေးၶဵၼ်ဢၼ်လူဝ်ႇၶဝ်ႈၸူးၼႆႉ ပဵၼ်ၽေးၶဵၼ်ဢၼ်ၸွႆႈထႅမ်ၵူၼ်းၼႃႇ ၸွႆႈထႅမ်ဢၼ်မဵဝ်းပိူၼ်ႈထူပ်းၽေးတင်းသဵင်ႈ ဢၼ်ၼႆႉလူဝ်ႇၶဝ်ႈၸူး။ ၵူၺ်းၵႃႈ ပေႃးပဵၼ်ၽေးၶဵၼ်လွင်ႈၽိတ်းမၢႆမီႈ လွင်ႈလပ်းသိင်ႇတင်းသဵင်ႈၼႆႉ လူဝ်ႇပၢႆႈၶဝ်ႈႁူးၼေႃႈ ယႃႇပေႁဵတ်းၼႃႇၶႃႈ။ ၼႂ်းပီၼႆႉ ဢမ်ႇပေႃးၶႅမ်ႉ။ ထိုင်မႃးၵူၼ်းလုၵ်ႈဝၼ်းသဝ်ၶႃႈ ပေႃးႁဵတ်းၵၢၼ်ၵုမ်ႇပၼီႇၼႃႇ လူဝ်ႇလႆႈၾၢင်ႉႁူဝ်ၼႃႈၵၢၼ်ၶႃႈ။ ၸၢင်ႈတေမီးၵၢၼ်ဝူၼ်ႉသွၼ်ႇယွမ်းငိုၼ်းၼႃႈလိူၼ်ႁဝ်းဢႃႈ မိူၼ်ပိူၼ်ႈတႃလႅင်ႁႂ်ႈပိူၼ်ႈငႅပ်ႈဢဝ်တၢင်းၽိတ်းႁဝ်းၼေႃႈ ပိူၼ်ႈၶီႈၵဵတ်ႉတႃၶွႆႁဝ်းၼႃႇ။ ၼႂ်းလွင်ႈတီႈမီး မၼ်းၵေႃႈပိူၼ်ႈငႅပ်ႈဢဝ်လွင်ႈတီႈဢၼ်မၼ်းမီးမၼ်းပဵၼ်ၵူၺ်း မႃးႁဵတ်းၵၢၼ်ထၢင်ႇ မိူၼ်ၼင်ႇဝႃႈ ႁဝ်းမႃးႁဵတ်းၵၢၼ်ထိူင်းႁႂ်ႈၼႃႇ ႁဝ်းထိူင်းၵႃႈႁိုဝ်ၼႆၵေႃႈ မၼ်းၵေႃႈတေၼုၵ်ႈငိုၼ်းႁဝ်းဢွၵ်ႇၵႂႃႇၼၼ်ႉ။ ႁိုဝ် ႁဝ်းႁဵတ်းၽိတ်းပၵ်းပိူင်ၵုမ်ႇပၼီႇသေလွင်ႈလွင်ႈ ဢၼ်ပိူၼ်ႈတမ်းဝၢင်းဝႆႉၼၼ်ႉၵေႃႈ မၼ်းၵေႃႈၸၢင်ႈတေဢဝ်ၼၼ်ႉၼႆႉ မႃးယွမ်းၼႃႈ ငိုၼ်းၼႃႈလိူၼ်ႁဝ်းလႆႈ။ ဢၼ်ၼႆႉတေလႆႈၾၢင်ႉ ၶႃႈဝႃႈတႄႉ ယႃႇပေႁဵတ်းယၢင်ႇမၼ်းၽိတ်းၵူၺ်းၶႃႈလႃႈ။ မီးၵူၼ်းပိူၼ်ႈငႅပ်ႈဢဝ်တၢင်းၽိတ်းႁဝ်း။ ထိုင်မႃး လီဢဵတ်းလူၸႂ်ၵူၼ်းဢၼ်ၸိူဝ်းဢမ်ႇႁူႉလုၵ်ႈဝၼ်းၸွမ်းၼၼ်ႉ။ မၢင်ၵေႃႉၼႆႉ ၵိူတ်ႇမႃးပၢႆႈၽေးတဵမ်လဵၵ်ႉၼႃႇ။ မၢင်ၵေႃႉႁိူၼ်းၾႆးမႆႈ မၢင်ၵေႃႉပေႃႈမႄႈတၢႆတဵမ်လဵၵ်ႉၼႃႇ။ မၢင်ၵေႃႉမႄႈတၢႆတၢင်းပေႃႈဢမ်ႇတွင်း မၢင်ၵေႃႉပေႃႈတၢႆတၢင်းမႄႈလိုမ်းၼႃႇ။ မၢင်ၵေႃႉပေႃႈမႄႈၵေႃႈတွင်းၵိုမ်း ၵူၺ်းၵႃႈ ၽိူဝ်ႇထဝ်ႈမႃး လိုမ်းၵႂႃႇၼႃႇ။ ဢမ်ႇႁူႉဝၼ်းလိူၼ်ပီၵိူတ်ႇ ဢမ်ႇႁူႉတေထၢမ်ၽႂ်ၼႆၵေႃႈ ဢၼ်ၼႆႉၵေႃႈ ႁေႃးပၼ်ယူႇ တွၼ်ႈပၼ်ယူႇၼေႃႈ။ ဢၼ်ၼႆႉပဵၼ်ၶွင်တွၼ်ႈၽိသဵတ်ႇ တွၼ်ႈတႃႇၵူၼ်းတီႈဢမ်ႇႁူႉဝၼ်းၵိူတ်ႇ။ ၶႃႈဢမ်ႇႁူႉၶႃႈ ၶႃႈၵိူတ်ႇဝၼ်းလိူၼ်ပီသင် ၶႃႈၵေႃႈဢမ်ႇႁူႉၶႃႈ ၵိူတ်ႇဝၼ်းသင် ၶႃႈၵေႃႈဢမ်ႇႁူႉၶႃႈ ၼေႃႈ။ ၸိူဝ်းဢမ်ႇႁူႉဝၼ်းၵိူတ်ႇၸွမ်းၼႆႉ ထွမ်ႇတၢင်းၼႆႉၶႃႈၼေႃႈ။ ဢမ်ႇႁူႉဝၼ်းၵိူတ်ႇၼႃႇႁႃႉ။ ၵူၼ်းတီႈဢမ်ႇႁူႉဝၼ်းၵိူတ်ႇၼႆႉၼႆ ပေႃးႁဵတ်းၼႃႈၵၢၼ်ပၢႆးမၢၵ်ႈမီးၼႃႇႁႃႉ ၵဵဝ်ႇၵပ်းၾၢႆႇပၢႆးၵၢၼ်ၵပ်းသိုပ်ႇ ၵဵဝ်ႇၵပ်းၵႂၢမ်းလၢတ်ႈ ၵဵဝ်ႇၵပ်းၾၢႆႇၵၢၼ်တႅမ်ႈ တႅမ်ႈမၢႆမၢႆတင်းသဵင်ႈဢႃႈ တႅမ်ႈပပ်ႉလိၵ်ႈဢွၵ်ႇမႃးၵေႃႈလီ တႅမ်ႈၶေႃႈၵႂၢမ်းဢွၵ်ႇမႃးၵေႃႈလီ တႅမ်ႈဝွၵ်းမွၼ်း လွၼ်ႉမွၼ်းဢီႈသင်ဢွၵ်ႇမႃးၵေႃႈလီၼေႃႈ။ ဢမ်ႇၼၼ်ၵေႃႈတေပဵၼ် ၵႂၢမ်းလၢတ်ႈၵေႃႈမိူၼ်ၼင်ႇ တေႁွင်ႉၽဵင်းၵႂၢမ်းၸိူင်ႉၼႆႁႃႉ ဢမ်ႇၼၼ်ၵေႃႈတေပဵၼ်ၾၢႆႇ မိူၼ်ဢွၵ်ႇမႃးပၼ်လၢတ်ႈပၼ်ႁႅင်းၸႂ်ၵူၼ်းႁႃႉၼႆ ၸွမ်းၼႆသေလွင်ႈလွင်ႈၼၼ်ႉၼႆ တေဢွင်ႇမၢၼ် ယဝ်ႉၵေႃႈတေမီးၸိုဝ်ႈမီးသဵင်လိုဝ်းလင်ၸွမ်းၶႃႈ ၼႃႇႁႃႉ တေမီးၸိုဝ်ႈမီးသဵင်လိုဝ်းလင်လူင်ဝႆႉၼႆၶႃႈၼေႃႈ။ ဢဝ်ၶႃႈ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ။ သြႃႇတိုၼ်းလီ သြႃႇၵႃႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။